ဢေႃႈၶႃႈ မႃးတူၺ်းလၢႆးႁဵတ်းၽၵ်းလူင်းၶႄႇထႅင်ႈဝၼ်းၼိုင်ႈၼႆၶႃႈၼႃႇ။ ၼၼ်ႉဢဝ်ဢီႈသင်ၵေႃႈဢမ်ႇႁူႉၶႃႈၼႃႇ တႅင်ႈလူင်းၵႂႃႇၼၼ်ႉ ၵၢပ်ႇၼိဝ်ႉမိုဝ်းၵေႃႈထူၼ်ႈၼႃႇၶႃႈၼႃႇ။ ၽႂ်ၶႂ်ႈႁဵတ်းၶႅၵ်ႇၵၼ်ၵေႃႈၼေႃႈ တူၺ်းၶႃႈလူး ဢဝ်ၵႂၢင်ႇၶႃႈၼၼ်ႉၼႃႇ တူၺ်းလူး တႅင်ႈၵွၼ်ႇၼႃႇ ပဵၼ်ၶႆႇပဵၼ်မၼ်းၼႃႇ ပဵၼ်ဢီႈသင်ၵေႃႈဢမ်ႇႁူႉၶႃႈၼႃႇ။ ႁမ်ႉၼူမ်တူၺ်းၼေႃႈ မၼ်းဢႅပ်ႇမဵၼ်တူႇၶႃႈၼႃႇ တူၺ်း ယဝ်ႉၵေႃႈ ႁဵတ်းၼမ်ႉမၼ်းၶႃႈၼႃႇ တူၺ်းလူး ဢဝ်ၵႂႃႇထူတီႈမေႃႈၼၼ်ႉၼေႃႈ ယဝ်ႉၵေႃႈပဵၼ်မၼ်းမၼ်းဝႆႉမိူၼ်ၼၼ်ၶႃႈၼႃႇ။ ၼၼ်ႉၵေႃႈ ယဝ်ႉၵေႃႈမႃးထိုဝ် လူင်း တေႁဵတ်းၽၵ်းႁႂ်ႈပဵၼ်ႁူႉၶႃႈၼႃႇ။ ယဝ်ႉၵေႃႈသႂ်ႇၼႂ်းမေႃႈၶၢင် ၼၼ်ႉၼႆႉ ဢီႈသင်ၵေႃႈဢမ်ႇႁူႉၶႃႈ ႁဵတ်းဝႆႉ ဢီႈသင်ၵေႃႈဢမ်ႇႁူႉၶႃႈၼႃႇ။ ၶွင်ၵိၼ်ၶဝ်ၸေးၼႆႉၶႃႈၼေႃႈ မိူင်းၶႄႇၼႆႉၶႃႈၼႃႇ။ တူၺ်းလူး ၼၼ်ႉၼႆႉ ဢႅပ်ႇသႂ်ႇၵိူဝ်ၶႃႈၼၼ်ႉ ၼၼ်ႉၵေႃႈ ၼမ်ႉဢီႈသင်ၵေႃႈဢမ်ႇႁူႉဝႃႈ ထွၵ်ႇသႂ်ႇ ထွၵ်ႇသႂ်ႇၼႃႇ ၸေးၼႃႇၼႃႇ ၵႃႈတီႈယၢင်ႇၵေႃႈ မီးလၢၼ်ႁႃႉ ပီႈၼွင်ႉႁႃႉ ၵေႃႈဢမ်ႇႁူႉၶႃႈၼႃႇ။ ၼႆႉမႃး တေမႃးႁဵတ်းၶႅၵ်ႇၶႃႈယူႇတူၺ်းလႄႈ ၼၼ်ႉ ယဝ်ႉၶႃႈဝႃႈ တူၺ်းလူး ဢလူဝ်ႇ ၼမ်ႉတမ် ၽိတ်းပိတ်း ဢလူဝ်ႇ ယဝ်ႉၶႃႈဝႃႈၼၼ်ႉ ၸွင်ႇပိူၼ်ႈတေၵိၼ်လႆႈတဵမ်ႁူဝ်ၼႃႇ ဢႅပ်ႇၵိၼ်လႆႈၵေႃႈ ယွၼ်ႉဝႃႈ ပေႃးမႃးႁဵတ်းၶႅၵ်ႇ ဢလူဝ်ႇ တူၺ်းၼႃႈ တူၺ်းၼႃႈၶႅၵ်ႇ ဢလူဝ်ႇ မၼ်းဢမ်ႇသူၼ်ၸႂ်ႁႃၶႃႈၼႃႇ တပ်ႉၵမ်းယႂ်ႇၵမ်းလူင် တႄႉဝႃႈ ဢၼ်ၼၼ်ႉတႄႉ ဢလူဝ်ႇ ပေႃးၶႂ်ႈႁႃတႄႉ တူဝ် သူတ်ႇပၼ်ၼမ်ႉထႅင်ႈၵွၼ်ႇ တူၺ်းၼႃႈ ဢလူဝ်ႇ တေႁတ်းဢမ်ႇႁတ်း ၽွင်းၼၼ်ႉ တပ်ႉၵႂႃႇထႅင်ႈ ဢလူဝ်ႇဝႆႉ ႁူႉတေလႆႈၵိၼ်ဢီႈသင်ၶႃႈၼႃႇ။ တူၺ်းၶႃႈလူး ပဵၼ်ၶႆႇပဵၼ်မၼ်းပဵၼ်ၼၼ်ၼႆၶႃႈၼႃႇ။ ဢီႈသင်ၵေႃႈဢမ်ႇႁူႉၶႃႈၼႃႇ ၵဵပ်းဝႆႉလၢႆပီၵေႃႈဢမ်ႇႁူႉၶႃႈၼႃႇ။ ဢလူဝ်ႇ ၵိၼ်လႆႈတႄႉၼေႃႈ။ သင်ဝႃႈ တႆးၵျေႃႉတႆးသေၶဝ် ၵဵပ်းၶလိပ်ႉၸိူင်ႉၼႆၶႃႈၼႃႇ ယႃႇလိုမ်းၵူတ်းလၢႆႉ ၵူတ်းသျႄး ၾၢၵ်ႇၵူတ်းတိတ်းတၢမ်းပၼ်ႁႅင်းဝႆႉၸွမ်းၶႃႈၼေႃႈ။ မႂ်ႇသုင်ၶႃႈ။